မႂ်ႇသုင်ၶႃႈ။ တွၼ်ႈၼႆႉ မီးၶၢဝ်ႇ မီးၵူၼ်းၵိၼ်မႅၼ်ႈၺႃးႁဵပ်းမိူဝ်ႇ လူႉသဵင်ႈသၢႆၸႂ်ၵႂႃႇယဝ်ႉ လၢႆလၢႆၵေႃႉ ဢၼ်ဢမ်ႇယူႇလီၵေႃႈ မီးဝႆႉတင်းၼမ်။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီ တီႈမိူင်းၶႄႇလီႇၾေႃးၼီးယႃး မိူင်းဢမေႇရိၵႃး လႆႈဢွၵ်ႇမႃးပိုၼ်ၽၢဝ်ႇ ပၼ်ၾၢင်ႉတိုၼ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း မိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 ပီ 2026 ၼၼ်ႉဝႃႈ ႁႂ်ႈၵိုတ်းလွင်ႈၵိၼ်ႁဵပ်းပႃႇ ဝၢႆးလင်သေ ႁူပ်ႉထူပ်းႁၼ်ဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ သီႇၵေႃႉ ဢၼ်ဢမ်ႇယူႇလီသမ်ႉ မီးဝႆႉ 39 ၵေႃႉ ဝၢႆးလင်သေ ၸိူဝ်းၶဝ်ၵိၼ်မႅၼ်ႈၺႃး ႁဵပ်းပႃႇဢၼ်မီးၵွင်ႉၼႆၶႃႈဢေႃႈ။ ႁဵပ်းဢၼ်ၼႆႉသမ်ႉၼႆ မိူဝ်ႈလဵဝ်ၼႆႉ မၼ်းၽႄႈလၢမ်းဝႆႉ မၼ်းၵႆႉဢွၵ်ႇၽွင်းၶၢဝ်းၾူၼ် ဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ ႁဵပ်းဢၼ်ၼႆႉၼႆႉၼႃ မၼ်းပဵၼ်ႁဵပ်းတီႈဢၼ်မီးၵွင်ႉႁၢဝ်ႈႁႅင်းတႄႉတႄႉၶႃႈ။ ၵူၺ်းၵႃႈဝႃႈ ၾၢင်ႁၢင်ႈၼႃႈတႃမၼ်းၼႆႉတႄႉၵေႃႈ မၼ်းငၢႆးမိူၼ်ၸိူင်ႉၼင်ႇႁဵပ်းတီႈဢၼ်ၵိၼ်လႆႈၼႆဢေႃႈ။ မၼ်းၵေႃႈႁဵတ်းႁႂ်ႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ထၢင်ႇဝႃႈပဵၼ်ႁဵပ်းတီႈဢၼ်ၵိၼ်လႆႈ ႁဵတ်းၸိူင်ႉၼႆၶႃႈၼႃ။ ပီၼႆႉၼႆႉၶႃႈ သဵၼ်ႈသၢႆမၢႆၵူၼ်းပဵၼ်လႄႈ ၵူၼ်းလူႉသဵင်ႈသၢႆၸႂ် ယွၼ်ႉၵွပ်ႈပိူဝ်ႈဝႃႈ ႁဵပ်းဢၼ်ၼႆႉၼႆႉ တေလႆႈဝႃႈ မီးၼမ်ဝႆႉၼႆၶႃႈ။ ႁဵပ်းဢၼ်ၼႆႉၼႆႉၶႃႈၼႃ ယင်းပဵၼ်ႁဵပ်းတီႈဢၼ်မီးၵွင်ႉ လီၵူဝ်လီၾၢင်ႉတႄႉတႄႉ။ ပႄႉသမ်ႉဝႃႈ ႁဝ်းၶႃႈတေၵႂႃႇတူမ်ႈ ၵႂႃႇၵႅင် ၵႂႃႇၶူဝ်ႈ သုၵ်းယဝ်ႉဝႃႈၼႆသေတႃႉၵေႃႈယဝ်ႉၶႃႈၼႃ ဢၼ်ပဵၼ်ၵွင်ႉမၼ်းၼႆႉတႄႉၵေႃႈ မၼ်းၼႆႉတိုၵ်ႉမီးယူႇၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈလႆႈၾၢင်ႉသတိၵၼ်ၼမ်ၼမ်ယဝ်ႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ ၵိၼ်မႅၼ်ႈၺႃးႁဵပ်းမီးၵွင်ႉဢၼ်ၼႆႉယဝ်ႉ ပေႃးဝႃႈၼႆၸိုင် မိူဝ်ႈတႄႇတႄႇမၼ်းၼႆႉ မၼ်းတေပဵၼ်တွင်ႉၸဵပ်း တွင်ႉၶူၼ်ႉၶႆႈႁၢၵ်ႈ ႁိူဝ်ႉႁိူဝ်ႉဢူၼ်ႈဢူၼ်ႈၶႃႈ တွင်ႉၵႂႃႇႁၢဝ်ႈႁႅင်းၼႆၶႃႈဢေႃႈ။ မၢင်ၵေႃႉၵေႃႈပဵၼ်ၽၢႆႇၼႂ်း ၵိၼ်ယဝ်ႉ 24 ၸူဝ်ႈမူင်း ၸိူင်ႉၼႆၶႃႈ။ သင်ဝႃႈလႆႈႁပ်ႉၵွင်ႉမၼ်းၼမ် ပေႃးဝႃႈၼႆၸိုင်ၼႆ ၸၢင်ႈတိူဝ်ႉၶိုၵ်ႉတေႃႇ ဢွၵ်းဢေႃ တိူဝ်ႉတပ်းတိူဝ်ႉတႆ ယဝ်ႉၵေႃႈ ထိုင်ၶၼ်ႈတီႈလူႉသဵင်ႈသၢႆၸႂ်လႆႈၼႆၶႃႈ။ ပႄႉသမ်ႉဝႃႈ ၵိၼ်မႅၼ်ႈၺႃးဢိတ်းဢွတ်းၵူၺ်းၵေႃႈ ၸၢင်ႈပဵၼ်ၽေးမိူၼ်ၵၼ်။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဝႆႉၾၢင်ႉသတိၼမ်ၼမ် ၵဵဝ်ႇၵပ်းလူၺ်ႈလွင်ႈႁဵပ်းၼႆႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ LA သယၢမ်းထၢဝ်း US ၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈလဵဝ်ၶႃႈၼေႃႈ တၢင်းပွတ်းတွၼ်ႈဝၢၼ်ႈႁဝ်းမိူင်းႁဝ်းၼႆႉၵေႃႈ ၸမ်ထိုင်မႃး ၶၢဝ်းႁႅင်ႈၶၢဝ်းႁွင်ႇ ပေႃးယဝ်ႉၵေႃႈ ၶဝ်ႈမႃးၶၢဝ်းၾူၼ် ပဵၼ်ၶၢဝ်းႁဵပ်းဢွၵ်ႇၼႆၶႃႈ။ မိူဝ်ႈပီႈၼွင်ႉၶႃႈ တေၵႂႃႇႁႃႁဵပ်း ၵႂႃႇသိုဝ်ႉႁဵပ်း တီႈလႂ်တၢင်းလႂ်မႃးၵိၼ်သေဢမ်ႇဝႃႈ ႁႂ်ႈလႆႈသတိၵၼ်ၼမ်ၼမ်သေၵမ်းၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၶႃႈၼႃ ႁဵပ်းဢၼ်မီးၵွင်ႉဝႃႈ ႁဵပ်းဢၼ်ၵိၼ်လႆႈဝႃႈ ၸိူဝ်းၼႆႉ မၼ်းငၢႆးမိူၼ်ၵၼ်ႁႅင်းၼႃႇ လႄႈ တီႈလိၼ်မၢင်တီႈမၢင်တၢင်း ပေႃးဝႃႈမၼ်းၸမ်ပိုၼ်ႉတီႈႁူင်းၵၢၼ်ႁူင်းငၢၼ်းႁႃႉ ပိုၼ်ႉတီႈၵၢၼ်ၽုၵ်ႇသွမ်ႈႁႃႉ ဢမ်ႇသင်ထုၵ်ႇဢၼ်ပဵၼ်ယႃၵွင်ႉသၢၼ်ၶေႇမီႇ ၸိူဝ်းၼႆႉၼႆႉ မၼ်းၸၢင်ႈတူၵ်းၶၢင်ႉၶမ်ဝႆႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈယွၼ်းႁႂ်ႈၵူႈၵေႃႉ ၾၢင်ႉၵၼ်သေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။